ၶၢမ်ႈလိူၼ်ႈၽၢၼ်ႇၶလိပ်ႉၼႆႉ ပေႃးဢူၺ်းၵေႃႉၶဝ် ၶႂ်ႈႁႃငိုၼ်းၼိူဝ်ၾဵတ်ႉသုၼ်ႇတူဝ်ၶွင်ႁဝ်း ဢၼ်ႁဝ်းလဵၼ်ႈယူႇၵူႈဝၼ်းၼႆႉၼႆၶႃႈၼႃႇ။ ဢူၺ်းၵေႃႉၶဝ်ၸွင်ႇႁူႉၶႃႈဝႃႈ ၾဵတ်ႉသုၼ်ႇတူဝ်ဢၼ်ႁဝ်းလဵၼ်ႈယူႇၵူႈဝၼ်းၼႆႉ သႃမၢတ်ႈႁႃငိုၼ်းလႆႈၼႆၶႃႈၼႃႇ။ ၼွင်ႉဢွမ်ႇလႆႈတူဝ်ထူပ်းမႃးႁေ ၼွင်ႉဢွမ်ႇလႆႈမႃးၶႃႈ တင်း 3 လိူၼ်ယဝ်ႉၼႆၶႃႈၼႃႇ။ ၶလိပ်ႉဝီႇတီႇဢူဝ်ႇႁူဝ်ၼႆႉၵေႃႈ တေၶႂ်ႈမႃးမႅင်ႇပၼ်ၼႄဢူၺ်းၵေႃႉၶဝ်ၼႆၶႃႈၼႃႇ။ ပေႃးဝႃႈဢူၺ်းၵေႃႉၶဝ်ၶႂ်ႈႁူႉဝႃႈ ႁဵတ်းၸိူင်ႉႁိုဝ်ႁေလႆႈငိုၼ်းမႃးၼႆ ယႃႇလိုမ်းတူၺ်းဝီႇတီႇဢူဝ်ႇၼႆႉႁႂ်ႈသုတ်းၶႃႈၼႃႇ။ ယဝ်ႉၵေႃႈႁဵတ်းၸွမ်းၵၼ်ၶႃႈ။ ဢေႃႈၶႃႈ ၵွၼ်ႇၵႂႃႇတူၺ်း ဢူၺ်းၵေႃႉၶဝ် ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵူတ်းၶွမ်းမႅၼ်ႉလႆႈၶႃႈၼႃႇ။ ဢမ်ႇပွင်ႇၸႂ်ဢီႈသင်ၵေႃႈ ၶွမ်းမႅၼ်ႉထၢမ်ၼွင်ႉဢွမ်ႇလႆႈၶႃႈ။ ဢူဝ်ႇၶေႇ လႅတ်ႉၵူဝ်ႇ ႁဝ်းမႃးတူၺ်းၸွမ်းၵၼ်ၶႃႈၼႃႇ။ ၶႃႈၵေႃႈမႃးတီႈၼႃႈပရူဝ်ႇၾၢႆႇၾဵတ်ႉပုၵ်ႉၶွင်ႁဝ်းၶႃႈၼႃႇ။ ယဝ်ႉၵေႃႈမႃးတီႈၸုတ်ႇသၢမ်ၸုတ်ႇၼႆႉၶႃႈၼႃႇ။ ယဝ်ႉၵေႃႈမႃးတီႈပိုတ်ႇမူတ်ႉမိူင်းဢႃႇၶျိပ်ႉၼႆႉၶႃႈၼႃႇ။ ထႅဝ်ၼႆႉၶႃႈ တီႈဢၼ်မီးထူင်ၼႆႉၶႃႈၼႃႇ တီႈဢၼ်မီးၵပဝ်ႇၼႆႉၶႃႈ ၵူတ်းၶဝ်ႈတီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈတေပဵၼ်လၢႆးလဢဵတ်ႇ ၵၢၼ်ႁႃငိုၼ်းၼိူဝ်ၾဵတ်ႉပုၵ်ႉၼႆႉၶႃႈၼႃႇ။ ပေႃးဝႃႈၽႂ်မေႃဢၢၼ်ႇလိၵ်ႈထႆးၵေႃႈ သႃမၢတ်ႈဢၢၼ်ႇလႆႈၶႃႈ။ လႄႈၵေႃႈၵူတ်းပိုတ်ႇၼႆတီႈၼႆႈၶႃႈၼႃႇ။ ပႂ်ႉၵမ်းၶႃႈၼႃႇ ၼႅတ်ႉၼွင်ႉဢွမ်ႇမၼ်းတေထိူင်းဝႆႉဢေႃႈ။ ဢေႃႈ ဢၼ်ၼႆႉၵေႃႈမႃးယဝ်ႉၶႃႈ။ ၽူႈတိတ်းတၢမ်းၼႆႉ ႁဝ်းတွင်ႈမီး 1,000 ၵေႃႉၶႃႈၼႃႇ။ ဢၼ်ၼႆႉတိုၵ်ႉမီး 691 ၵူၺ်းၶႃႈ။ တွၼ်ႈတႃႇႁဝ်းတေႁႃငိုၼ်းလႆႈၼိူဝ်ၶလိပ်ႉသၼ်ႈ ၶလိပ်ႉလဵဝ်ၼႂ်းၾဵတ်ႉပုၵ်ႉၶႃႈၼေႃႈ ႁဝ်းတွင်ႈမီးၵူၼ်းတိတ်းတၢမ်း 1,000 ၵေႃႉၶႃႈၼႃႇ။ သၢင်ႈရၢႆးတႆႉလူၺ်ႈလၢဝ်ၼႆၶႃႈၼႃႇ။ ၵေႃႈလၢႆးလဢဵတ်ႇၵေႃႈတေမီးၵႃႈၼႆႉၶႃႈ။ ရိူမ်ႈတူၼ်ႈၶႃႈၼႃႇ။ ဢၼ်ၼႆႉၶႃႈ ၵၢၼ်တင်ႈၶႃႈ ၵၢၼ်သၢင်ႈရၢႆးတႆႉၼႆၶႃႈၼႃႇ။ ၵေႃႈၵူတ်းၶဝ်ႈတီႈတင်ႈၶႃႈၶႃႈၼႃႇ။ ပေႃးဝႃႈႁဝ်းၽၢၼ်ႇၵူတ်းမၼ်းယဝ်ႉ တေၶိုၼ်ႈမႃးယူႇႁဵတ်းၼႆၶႃႈၼႃႇ။ မၼ်းၵေႃႈတေႁႂ်ႈတင်ႈၶႃႈႁဵတ်းၼႆတီႈၶႃႈ။ မိူၼ်ၸိူင်ႉၼင်ႇ ၶူဝ်းသၼႃးၼႂ်းသတရိမ်းၼႆၵေႃႈ ပေႃးဝႃႈႁဝ်းၽၢၼ်ႇၼေႃႈ မၼ်းၵေႃႈတေႁႂ်ႈမႃးတင်ႈၶႃႈႁဵတ်းၼႆၶႃႈၼႃႇ။ ၵူတ်းၶဝ်ႈၵႂႃႇတူၺ်းၶႃႈ။ ဢၼ်ၼႆႉၶႃႈၼႃႇ ၵၢၼ်သၢင်ႈရၢႆးတႆႉလူၺ်ႈလၢဝ်ၼႆၶႃႈၼႃႇ။ ၵေႃႈၵူတ်းရိူမ်ႈတူၼ်ႈၶႃႈၼႃႇ။ ဢၼ်ၼႆႉၶႃႈၼႃႇ မၼ်းၵေႃႈတေၸႂ်ႉႁဝ်းသႂ်ႇၼၢမ်းသၵုၼ် ဢီႈသင်ဢီႈသင် ၸိုဝ်ႈတႄႉႁဝ်းၸိူင်ႉၼၼ်ၶႃႈၼႃႇ ဝၼ်းလိူၼ်ပီၵိူတ်ႇႁေၶႃႈၼႃႇ။ ဢၼ်ၼႆႉ ၶလိပ်ႉၼႃႈ ၼွင်ႉဢွမ်ႇၸင်ႇၵွႆႈမႃးသွၼ်ၼႄၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးႁဝ်းပိုတ်ႇမူတ်ႉမိူင်းဢႃႇၶျိပ်ႉယဝ်ႉ ပရူဝ်ႇၾၢႆႇႁဝ်းၵေႃႈတေမိူၼ်ၼႆၶႃႈၼႃႇ။ ၵေႃႈၽူႈတိတ်းတၢမ်းမၼ်းၵေႃႈတေၶိုၼ်ႈမႃးယူႇၵႃႈၼႆႉၶႃႈ။ ဢၼ်ၼႆႉ ၼွင်ႉဢွမ်ႇပိုတ်ႇမူတ်ႉမိူင်းဢႃႇၶျိပ်ႉၵႂႃႇပွၵ်ႈၼိုင်ႈယဝ်ႉၶႃႈၼႃႇ။ ပေႃးဝႃႈဢမ်ႇပႆႇယၢမ်ႈပိုတ်ႇႁေပွၵ်ႈၼႆ မၼ်းတေပဵၼ်ထႅင်ႈမဵဝ်းၶႃႈၼႃႇ။ တႄႇၵေႃႈ မၼ်းၵေႃႈဢမ်ႇပဵၼ်ႁၼ်ၶႃႈၼႃႇ မၼ်းၵေႃႈမိူၼ်ၵၼ်ၵူၺ်းၶႃႈ။ ဢူၺ်းၵေႃႉၶဝ် ယႃႇလိုမ်းၵႂႃႇပိုတ်ႇမူတ်ႉမိူင်းဢႃႇၶျိပ်ႉဝႆႉၼႃႇ။ ၵမ်းတေဢမ်ႇတၼ်းၼွင်ႉဢွမ်ႇ ၶလိပ်ႉၼႃႈၼွင်ႉဢွမ်ႇတေမႃးသွၼ်ပၼ် လွၵ်းလၢႆးသႂ်ႇၸိုဝ်ႈတီႈယူႇ လႄႈၵေႃႈ ဢဝ်မၢႆလဵၵ်ႈပၼ်းသီးႁဝ်းသႂ်ႇ တွၼ်ႈတႃႇႁဝ်းတေႁႃငိုၼ်းၼိူဝ်ၾဵတ်ႉပုၵ်ႉၼႆၶႃႈၼႃႇ။